မႂ်ႇသုင် ၽူႈပၼ်ႁႅင်း ၶၢဝ်ႇသၢၼ်မၢၵ်ႇၼင် ၽၢႆႇတႆးၶႃႈ ၵူႈၵေႃႉၼႆၶႃႈၼေႃႈ။ မိူဝ်ႈၼႆႉၵေႃႈ ဝၼ်းထီႉ 27 လိူၼ်ထီႉ 4 ပီ 2023။ မိူဝ်ႈၼႆႉၵေႃႈ ၶႃႈတေပႃး ၽူႈသူင်တူၺ်း ဝႃႇသၼႃႇမၢၵ်ႇၼင်ၶဝ် ၵႂႃႇတူၺ်း ဢိင်းၵလႅၼ်ႇ ပရီးမီးယႃးလိၵ်ႈ ပွႆးၸႅၼ်ႇထီႉ 33 တီႈလူင်းၶႄႉၶဵင်ႇၵၼ်ၵႂႃႇ မိူဝ်ႈၶမ်ႈဝႃးၼႆႉ ၼႆၶႃႈဢေႃႈ။ မႃးတူၺ်းၵၼ်တီႈ ၵူႈထီႉၼိုင်ႈ တင်းၼႆႉၶႃႈၼေႃႈ။ မိူဝ်ႈၶမ်ႈဝႃး ၼွတ်ႉတိင်ႇႁႅမ်ႇ ၾေႃးရႅတ်ႉၵေႃႈ ဢဝ်ပေႉ မိူၼ်ၸိူင်ႉၼင်ႇ ပရၢႆႉတၼ်ႇၼၼ်ႉၵႂႃႇ 3-1။ ဝႅတ်ႉႁႅမ်ႇ ယူႇၼၢႆႉတႅတ်ႉၼၼ်ႉၵေႃႈ သုမ်းပၼ် လီႇဝႃႇပူးၵႂႃႇ 1-2 လႄႈ ၶျႄးသီးၼၼ်ႉၵေႃႈ သုမ်းပၼ် မိူၼ်ၸိူင်ႉၼင်ႇ ပရႅၼ်ႉၾွတ်ႉၼၼ်ႉၵႂႃႇ 0-2။ လႄႈ ၵူႈပိၵ်ႉမႅတ်ႉ ၶိုၵ်ႉၶႅမ်ႉလီတူၺ်း မိူဝ်ႈၶမ်ႈဝႃးၼႆႉၵေႃႈ ပဵၼ် မႅၼ်းၶျႅတ်ႉသတႃႇသီးတီး ၼႆၶႃႈၼေႃႈ ဢဝ်ပေႉ ဢႃႇသႄႇၼႄႇ ၵူဝ်းၶၢတ်ႇၵႂႃႇ 4-1။ လူၺ်ႈပွႆးၼႆႉၵေႃႈ မႅၼ်းသီးတီး လႆႈ 4 ၵူဝ်း တီႈ ၶႄႇဝိၼ်ႇ တေႇပရၢႆႇၼီႇ ၼႆၶႃႈၼေႃႈ သၢင်ႈၵႂႃႇ သွင်လုၵ်ႈ။ ယဝ်ႉၵေႃႈ ၸွၼ်ႇသတူၼ်ႇ လႄႈတင်း ဢိူဝ်ႇလိင်ႇ ပွၵ်ႉႁႃႇလၢၼ်ႇ သၢင်ႈၵႂႃႇထႅင်ႈၵေႃႉ ၼိုင်ႈလုၵ်ႈ ၼႆၶႃႈဢေႃႈ။ ၽင်ႇဢႃႇသႄႇၼႄႇၼၼ်ႉၵေႃႈ လႆႈ 1 ၵူဝ်း တီႈ ႁူဝ်ႇတိင်ႇ ၼႆၶႃႈၼေႃႈ ဢၼ်ပဵၼ်ၽူႈလဵၼ်ႈထႅဝ်လင်ၼၼ်ႉ ၼႆၶႃႈဢေႃႈ။ ၵမ်းၼႆႉ ၶႃႈမႃးတူၺ်းၵၼ်တီႈ ၶပ်ႉမၢႆၸႅၼ်ႇၽွင်ႈ ၼႆၶႃႈၼေႃႈ။ ထီႉၼိုင်ႈ ႁူဝ်ထႅဝ်ၼၼ်ႉၵေႃႈ ပဵၼ် ဢႃႇသႄႇၼႄႇ ၼႆၶႃႈၼေႃႈ ၶႄႉၶဵင်ႇၵႂႃႇယဝ်ႉ 33 ပွႆး ယဝ်ႉၵေႃႈ မီးယူႇ 75 မၢႆ။ ထီႉသွင်ၼၼ်ႉၵေႃႈ ပဵၼ် မႅၼ်းၶျႅတ်ႉသတႃႇသီးတီး ၼႆၶႃႈၼေႃႈ ၶႄႉၶဵင်ႇၵႂႃႇယဝ်ႉ 31 ပွႆး ယဝ်ႉၵေႃႈ မီးယူႇ 73 မၢႆ။ တေလႆႈဝႃႈ ႁၢင်ႇဢႃႇသႄႇၼႄႇဝႆႉယူႇ 2 မၢႆ ၼႆၶႃႈၼေႃႈ။ ၵူၺ်းၵႃႈ ပၢင်ၶႄႉၶဵင်ႇၼၼ်ႉ မႅၼ်းသီးတီး တိုၵ်ႉၵိုတ်းဝႆႉယူႇထႅင်ႈ 2 ပွႆး ၼႆၶႃႈဢေႃႈ။ သင်ၸိူဝ်ႉဝႃႈ မႅၼ်းသီးတီး ဢဝ်ပေႉလႆႈတင်းသွင်ပွႆးၼၼ်ႉၵေႃႈ တေၶိုၼ်ႈယူႇပဵၼ်ထီႉၼိုင်ႈ ယဝ်ႉၵေႃႈ မီးယူႇ 79 မၢႆ ၼႆၶႃႈၼေႃႈ။ ထီႉသၢမ်ၼၼ်ႉၵေႃႈ ပဵၼ် ၼိဝ်းၶႃႇသႄႇ ယူႇၼၢႆႉတႅတ်ႉ၊ ထီႉသီႇၼၼ်ႉၵေႃႈ ပဵၼ် မႅၼ်းၶျႅတ်ႉသတႃႇ ယူႇၼၢႆႉတႅတ်ႉ မီးယူႇၵေႃႉ 59 မၢႆ၊ ထီႉႁႃႈၼၼ်ႉၵေႃႈ ပဵၼ် ဢႅတ်ႉသတၼ်ႇ ဝီးလႃး ၼႆၶႃႈၼေႃႈ မီးယူႇ 54 မၢႆ။ မႃးတူၺ်းၵၼ် ၼႂ်းသူၼ်းတူၵ်းၸၼ်ႉ သၢမ်ၸုမ်းၼၼ်ႉၽွင်ႈ ၼႆၶႃႈၼေႃႈ။ ထီႉ 18 ၼၼ်ႉၵေႃႈ ပဵၼ် လႅတ်ႉသတႃႇသီးတီး မီးယူႇ 29 မၢႆ လႄႈ ထီႉ 19 ၼၼ်ႉၵေႃႈ ပဵၼ် ဢႅဝ်ႇဝႃႇတၼ်ႇ ၼႆၶႃႈၼေႃႈ မီးယူႇ 28 မၢႆ လႄႈ ထီႉ 20 ၼၼ်ႉၵေႃႈ ပဵၼ် သဝ်ႉႁႅမ်ႇတၼ်ႇ ၼႆၶႃႈၼေႃႈ မီးယူႇ 24 မၢႆ ၼႆၶႃႈဢေႃႈ။ မႃးတူၺ်းၵၼ်တီႈ ၽူႈသၢင်ႈၵူဝ်းၽွင်ႈ ၼႆၶႃႈၼေႃႈ။ ၽူႈသၢင်ႈၵူဝ်း ဢၼ်လႆႈၼမ်လိူဝ်သေပိူၼ်ႈၵေႃႈ ပဵၼ် ဢိူဝ်ႇလိင်ႇ ပွၵ်ႉႁႃႇလၢၼ်ႇ ၶွင် မႅၼ်းသီးတီး သၢင်ႈၵႂႃႇယဝ်ႉ 33 ၵူဝ်း။ ၶဝ်လႆႈသၢင်ႈသိုၵ်းပိုၼ်း ပဵၼ်ၽူႈလဵၼ်ႈၵေႃႉထီႉၼိုင်ႈ တီႈသၢင်ႈၵူဝ်းလႆႈၼမ်လိူဝ်သေပိူၼ်ႈ ၼႂ်းပရီးမီးယႃးလိၵ်ႈ ၼႆၶႃႈၼေႃႈ။ လူၺ်ႈၽူႈလဵၼ်ႈၵေႃႉဢွၼ်တၢင်းၼၼ်ႉၵေႃႈ ပဵၼ် မူဝ်ႇမႅတ်ႉ သႃႇလႃႇ ၶွင် လီႇဝႃႇပူး ၼႆၶႃႈၼေႃႈ တီႈသၢင်ႈၵႂႃႇလႆႈ 32 ၵူဝ်း ၼႆၶႃႈဢေႃႈ။ ပွႆးၸႅၼ်ႇထီႉ 33 ပုၼ်ႈတႃႇၼႂ်းၶမ်ႈၼႆႉၵေႃႈ တိုၵ်ႉမီးယူႇထႅင်ႈ သၢမ်ၵူႈ ၼႆၶႃႈၼေႃႈ။ ၵေႃႈပဵၼ် သဝ်ႉႁႅမ်ႇတၼ်ႇၵေႃႈ တေၺႃးၵၼ်တင်း ပွၼ်းမွတ်ႉ၊ ဢႅဝ်ႇဝႃႇတၼ်ႇၵေႃႈ တေၺႃးၵၼ်တင်း ၼိဝ်းၶႃႇသႄႇ လႄႈ ၵူႈပိၵ်ႉမႅတ်ႉ ၶိုၵ်ႉၶႅမ်ႉလီတူၺ်းၼၼ်ႉၵေႃႈ ပဵၼ် တွတ်ႉတိၼ်ႇႁႅမ်ႇၵေႃႈ တေၺႃးၵၼ်တင်း မႅၼ်းယူႇ ၼႆၶႃႈဢေႃႈ။ ဢေႃႈၶႃႈ တင်းသဵင်ႈတင်းမူတ်းၵေႃႈ မီးၸိူင်ႉၼင်ႇၼႆ ၼႆၶႃႈၼေႃႈ။ သင်ၸိူဝ်ႉဝႃႈ ၽူႈသူင်တူၺ်း ဝႃႇသၼႃႇမၢၵ်ႇၼင်ၶဝ် ၵျိူၵ်ႈတူၺ်း သူင်တူၺ်း ၶၢဝ်ႇသၢၼ် တီႈပဵၼ်ၽၢႆႇတႆး ၸိူင်ႉၼႆၵေႃႈ ယႃႇလိုမ်း ၼဵၵ်းလၢႆႉ ၼဵၵ်းသျႄး ယဝ်ႉၵေႃႈ ၽၢၵ်ႇတိတ်းတၢမ်းပၼ် တၢင်းၶျွင်ႈ ယူႇထုပ်ႉ ၶႃႈၽွင်ႈ ၼႆၶႃႈၼေႃႈ။ ၵမ်းလိုၼ်းသုတ်းၼႆႉၵေႃႈ ၶႃႈယွၼ်းသူးပၼ် ႁႂ်ႈၽူႈပၼ်ႁႅင်း ၶၢဝ်ႇသၢၼ်မၢၵ်ႇၼင်ၽၢႆႇတႆးၶႃႈ ယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်းၵၼ် ၵူႈၵေႃႉၵူႈၵူၼ်းသေၵမ်းၶႃႈ။ ၶႃႈႁဝ်း ၶၢဝ်ႇသၢၼ်မၢၵ်ႇၼင်ၽၢႆႇတႆး မႂ်ႇသုင်ၶႃႈ။